Welcome to Speak Tai. ယိၼ်းလီႁပ်ႉတွၼ်ႈႁွင်ႈႁဵၼ်းလၢတ်ႈၵႂၢမ်းတႆးၶႃႈ။ Today we are going to read a children book. This one, ဝွၵ်းလုၵ်ႈဢွၼ်ႇ။ ဝွၵ်းလုၵ်ႈဢွၼ်ႇ။ This is a children poem book. So let's see here. ဝွၵ်းလုၵ်ႈဢွၼ်ႇ။ လုၵ်ႈဢွၼ်ႇ, it means children. ဝွၵ်း poem. So this is a book of children poems. Okay. မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလူတူၺ်း ပွၵ်ႉဝွၵ်းလုၵ်ႈဢွၼ်ႇ ဢၼ်ၼိုင်ႈၶႃႈၼေႃႈ။ ဝွၵ်းလုၵ်ႈဢွၼ်ႇၼႆၶႃႈ။ ၼႆႉတေမီး လုၵ်ႈဢွၼ်ႇ ၼႆႉယိပ်းၸွမ်ပိဝ်ဝႆႉၶႃႈၼႃႇ။ ၼႅမ်ႁႆႇသႅင်ႇ ၵေႃႉၼႅမ်ႁႆႇမွင်း ၵေႃႉၼႆႉႁႆႇၵွင် ၵေႃႉၼႆႉၵေႃႈႁႆႇမွင်းၶႃႈၼႃႇ။ မီးလုၵ်ႈဢွၼ်ႇယူႇ ၼိုင်ႈ သွင် သၢမ် သီႇ ႁႃႈ လုၵ်ႈဢွၼ်ႇႁႃႈၵေႃႉၶႃႈ။ ၸိုဝ်ႈပွၵ်ႉမၼ်း ဝွၵ်းလုၵ်ႈဢွၼ်ႇၼႆၶႃႈဢေႃႈ။ ပွၵ်ႉလိၵ်ႈၼႆႉပဵၼ် လုင်းသြႃႇဢွင်ႇၶိၼ်ႇ တွၼ်ႈၶႃႈဝႆႉ မိူဝ်ႈဝၼ်းထီႉ 12 ၵဝ်ႈလိူၼ် 2014 ၼၼ်ႉၶႃႈဢေႃႈ။ တႅမ်ႈဝႆႉဝႃႈႁိုဝ်ၼႆၶႃႈ တူၺ်းတူၺ်းၶႃႈၼေႃႈ။ ၽိုၼ်ၶွပ်ႈၸႂ် မၢႆတွင်း ဝၼ်းၵိူတ်ႇပီႈၵွၼ်းၶမ်း ထူၼ်ႈ 50 ပီသေ ၸဝ်ႈၶူးပႃႇမွၵ်ႉၶ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ၸၼ်ႉၸွမ် ဢွၵ်ႉသ်ၽွတ်ႉ ပႃႇမွၵ်ႉၶ ၸၼ်ႉၸွမ် ၽိူၺ်ၽႄႈ ထေႇရဝႃႇတ ၵူႈမိူင်းမိူင်း ၽူႈၼမ်းၼႂ်း မူႇၸုမ်းၸၼ်ႉၸွမ် ထေႇရဝႃႇတလႄႈ မူႇၸုမ်းၸၼ်ႉၸွမ် ၸၢဝ်းပုတ်ႉ ၵူႈမိူင်းမိူင်း ၵမ်ႉၸွႆႈပၼ် တႃႇႁႂ်ႈပိုၼ်ၽႄႈ တွၼ်ႈထိုင်ၵႂႃႇလႆႈလၢႆလၢႆတီႈၶႃႈဢေႃႈ။ မုၵ်ႉၸုမ်းၵေႃႉႁၵ်ႉလိၵ်ႈတႆးၼႆၶႃႈ။ ၽိုၼ်ႉတူၺ်းတၢင်းၼႂ်းမၼ်းၶႃႈၼေႃႈ။ ၼႃႈလိၵ်ႈၼိုင်ႈၶႃႈ။ တေ ၼႃႈလိၵ်ႈသွင်ၼႆႉ တေမႃးဝွၵ်းၵႂႃႇၶႃႈၼေႃႈ။ ၸိုဝ်ႈဝွၵ်းမၼ်းၶႃႈ တႃဝၼ်းလိူၼ်လုမ်ႈၾႃႉၼႆၶႃႈဢေႃႈ။ လုၵ်ႈလိူၼ်ပၼ်ႇလုမ်ႈၾႃႉ လုမ်ႈၾႃႉပၼ်ႇတႃဝၼ်း လၼ်ႇၵၼ်တေႃႇမီးမူၼ်ႈ လၢဝ်ဢွၼ်ႇႁူၼ်ႈပၼ်ႁႅင်း မိူင်းလႅင်းၵွႆၶိုၼ်းတိုၼ်ႇ လၢဝ်မိုၼ်ႇမိုၼ်းတႃၽႅပ်ႉ တူင်ႉယႅပ်ႉယႅပ်ႉ တူင်ႉယႅပ်ႉယႅပ်ႉ။ ၽူႈတႅမ်ႈဝွၵ်း ၸၢႆးပၢၼ်းႁႅင်းၶႃႈ။ တေလူထႅင်ႈၵမ်းၼိုင်ႈၶႃႈၼေႃႈ။ တႃဝၼ်းလိူၼ်လုမ်ႈၾႃႉ လုၵ်ႈလိူၼ်ပၼ်ႇလုမ်ႈၾႃႉ လုမ်ႈၾႃႉပၼ်ႇတႃဝၼ်း လၼ်ႇၵၼ်တေႃႇမီးမူၼ်ႈ လၢဝ်ဢွၼ်ႇႁူၼ်ႈပၼ်ႁႅင်း မိူင်းလႅင်းၵွႆၶိုၼ်းတိုၼ်ႇ လၢဝ်မိုၼ်ႇမိုၼ်းတႃၽႅပ်ႉ တူင်ႉယႅပ်ႉယႅပ်ႉ တူင်ႉယႅပ်ႉယႅပ်ႉ။ ၽူႈတႅမ်ႈဝွၵ်း ၸၢႆးပၢၼ်းႁႅင်းၼႆၶႃႈ။ ၼႃႈလိၵ်ႈသၢမ် ဢၢႆႈၸၢႆးလၵ်းလႅမ်ၼႆၶႃႈ။ ဢၢႆႈၸၢႆးလၵ်းလႅမ် ဢၢႆႈၸၢႆး ဢၢႆႈၸၢႆးလၵ်းလႅမ်ၼႃႇ ႁူင်းႁဵၼ်းၵေႃႈၵႂႃႇၵူႈဝၼ်းဝၼ်း ၼိုင်ႈဝၼ်းသွင်ဝၼ်းမၼ်းတႅမ်ႈဝႃႉ သၢမ်ဝၼ်းသီႇဝၼ်းဢၢၼ်ႇၵႃႉၶႃႉ ႁႃႈဝၼ်းႁူၵ်းဝၼ်းမေႃတႅမ်ႈဢႃႉ ဢၢႆႈၸၢႆးပဵၼ်ၵူၼ်းၵျႃႉ။ ၸၢႆးၶမ်းၸိင်ႇ ပဵၼ်ၽူႈတႅမ်ႈဝွၵ်းၶႃႈ။ ၼႃႈလိၵ်ႈသီႇၵႃႈၼေႃႈ တေၵႂႃႇထႅင်ႈ ၼႃႈလိၵ်ႈသီႇၵႃႈ page 4 ၼႃႈလိၵ်ႈသီႇၵႃႈ။ မႅင်းႁိင်ႇႁွႆႈ မၢပ်ႇႁိူဝ်ႇ မၢပ်ႇႁိူဝ်ႇ ၼႂ်းလပ်းသိင်ႇ မႅင်းႁိင်ႇႁွႆႈ မႅင်းႁိင်ႇႁွႆႈ ၾႆးဢမ်ႇလႅင်းၵေႃႈ ၶဝ်ဢမ်ႇၵူဝ်၊ လိူၼ်ဢမ်ႇလႅင်းၵေႃႈ ၶဝ်ဢမ်ႇၵူဝ်၊ မီးလႅင်းသုၼ်ႇတူဝ် ပိုင်းထွင်ႇၸွႆႈ မႅင်းႁိင်ႇႁွႆႈ မႅင်းႁိင်ႇႁွႆႈ။ ၽူႈတႅမ်ႈဝွၵ်း ၶႅတ်ႉလႃးႁွမ်။ ၼႃႈလိၵ်ႈႁႃႈ ၶဵတ်ႇဢွၼ်ႇ ၶဵတ်ႇဢွၼ်ႇ ႁူၼ်ႈမေႃဢူၼ် ၶဝ်ႁွင်ႉၽူၼ်တူၵ်း၊ ၶဵတ်ႇဢွၼ်ႇ ဢႃႇၶႃပူၵ်း လမ်ၼမ်ႉယမ်ႁူဝ်၊ ၶဵတ်ႇဢွၼ်ႇ ႁုၼ်ႉပၼ်းၶူဝ် မေႃဝႃႈ ဢွပ်ႉဢႅပ်ႉ ဢွပ်ႉဢႅပ်ႉ။ ၽူႈတႅမ်ႈဝွၵ်း ၸၢႆးပၢၼ်းႁႅင်းၼႆၶႃႈ။ ၵႂႃႇတၢင်းၼႃႈလိၵ်ႈႁႃႈ ယဝ်ႉၵေႃႈ မႃးထႅင်ႈၼႃႈလိၵ်ႈႁူၵ်းၶႃႈၼေႃႈ။ Page 6 ၼႃႈလိၵ်ႈႁူၵ်း။ မူၼ်ႈသိူဝ်းပီမႂ်ႇ။ ပီမႂ်ႇတႆး ပီမႂ်ႇတႆး ဝႆးဝႆးႁႂ်ႈၶိုၼ်ႈယႂ်ႇ။ ပီမႂ်ႇတႆး ပီမႂ်ႇတႆး ဝႆးဝႆးႁႂ်ႈမႂ်ႇသုင်။ ယႂ်ႇသုင် ယႂ်ႇသုင် မုၵ်ႉၽုင်တႆး၊ မႂ်ႇသုင် မႂ်ႇသုင် ၸိူဝ်ႉၶိူဝ်းတႆး။ မုၵ်ႉၽုင်ၶိူဝ်းတႆး သိူဝ်းမူၼ်ႈၼႃႇ၊ ယုၵ်ႉသုင်ၸိူဝ်းတႆး တိူဝ်းမူၼ်ႈၵႂႃႇ။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ ၼႃႈၶႃႈ။ ၼႃႈလိၵ်ႈ 7 ႁႂ်ႈမူတ်းသႂ်။ သုၵ်ႈ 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 သုၵ်ႈၼႃႈႁႂ်ႈမူတ်းသႂ်။ သီ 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 သီၶဵဝ်ႈႁႂ်ႈမူတ်းသႂ်။ ဢၢပ်ႇ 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 ဢၢပ်ႇၼမ်ႉႁႂ်ႈမူတ်းသႂ်။ ပတ်း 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 ပတ်းတီႈႁႂ်ႈမူတ်းသႂ်။ သုၵ်ႈ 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 သုၵ်ႈမိုဝ်းႁႂ်ႈမူတ်းသႂ်။ ယူႇမူတ်းသႂ် တူဝ်ၸႂ်ၸိုၼ်ႈသိူဝ်းသႃႇ လီႁၵ်ႉၼႃႇ လီႁၵ်ႉၼႃႇ။ ၽူႈတႅမ်ႈဝွၵ်း ၶႅတ်ႉလႃးႁွမ် ၼႃႈၶႃႈ။ ၼႃႈလိၵ်ႈ 8 ၶၢဝ်းၼွၼ်းဝၼ်း လုၵ်ႈၸၢႆးဢွၼ်ႇႁူဝ်ယွႆး ၸမ်မွႆႈလပ်းတႃ ၸိူၵ်ႈဢူႈတီႈႁိမ်းၽႃ မေႃဝႃႈဢိတ်းဢွတ်း ဢၢႆပိတ်းဢွၼ်ႇႁၢင်ပွတ်း ၼွၼ်းပႂ်ႉႁိမ်းသဝ် မႅဝ်းလၢႆးၼင်ႈသုတ်းငဝ် တၢင်းတီႈႁူဝ်ၼွၼ်း ၼွၼ်း။ ၽူႈတႅမ်ႈဝွၵ်း ၸၢႆးပၢၼ်းႁႅင်း ၼႃႈၶႃႈ။ ၵမ်းၼႆႉမႃးထႅင်ႈ ၼႃႈလိၵ်ႈ 9 ၶႃႈၼႃႈ။ ၵူဝ်ၶဵဝ်ႈမႅင်း ၼႃႈၶႃႈ။ ဢၢႆၸၢႆး ဢၢႆၸၢႆး မၵ်ႉၸဵမ်းၼႃႇ သမ်ႉၶၢၼ်ႉသီၶဵဝ်ႈဝႃႈ။ ယူႇၵႂႃႇယူႇမႃး ဝၼ်းၼိုင်ႈမႃး ၶဵဝ်ႈမၼ်းၵေႃႈမႅင်းမႃး။ မႄႈလႆႈပႃးၵႂႃႇထွၼ်ၶဵဝ်ႈဝႃႈ ဢၢႆၸၢႆးၸဵပ်းၼႃႇၼႃႇ။ လၢပ်ႇၼႃႇယဝ်ႉဝႃႈ ဢၢႆၸၢႆးဝႃႈ ပၢႆႁွင်ႉႁႆႈငႃႈငႃႈ ဢႃႇလႃႇလႃႇ ဢႃႇလႃႇလႃႇ။ ၽူႈတႅမ်ႈဝွၵ်း ၶႅတ်ႉလႃးႁွမ် ၼင်ႇၵဝ်ႇၶႃႈ။ သိုပ်ႇၵႂႃႇထႅင်ႈ ၼႃႈလိၵ်ႈ 10 ၶႃႈၼႃႈ။ ဢၢႆၸၢႆးလူၼ်း။ ဢၢႆၸၢႆးဢွၼ်ႇၼႃႈမူၼ်းမူၼ်း မၼ်းမေႃယူႇလူၼ်းလူၼ်း။ ဢၢႆၸၢႆး ဢၢႆၸၢႆး မိုဝ်းလူၼ်းၼႃႇ မႄႈမၼ်းၵႆႉၵႆႉလႃႇ။ တႃႇႁႂ်ႈယူႇၼိမ် ႁဵတ်းၼင်ႇၵူၼ်း ယႃႇႁႂ်ႈမိူၼ်လိင်းလူၼ်း။ ဢၢႆၸၢႆးၼႃႈမူၼ်း ဢၢႆၸၢႆးလူၼ်း။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ ၼႃႈၶႃႈ။ ၼႃႈလိၵ်ႈ 11 ၼွၼ်းၸဝ်ႉလုၵ်ႉၸဝ်ႉ ၸၢႆးယိင်း ယိင်းၸၢႆး ၼွၼ်းၸဝ်ႉၸဝ်ႉ ဢၢၼ်ႇလိၵ်ႈႁႂ်ႈၸဵဝ်းယဝ်ႉ။ ၼွၼ်းၸဝ်ႉလုၵ်ႉၸဝ်ႉ ၸင်ႇၸိုၼ်ႈသႂ် လူမ်းၶၢၼ်ႉဢမ်ႇႁွမ်းၽႂ်။ မိူင်းလႅင်းၵၢင်ၼႂ် ႁဝ်းဢမ်ႇဢူၼ်ႈ တူဝ်ၸႂ်လႆႈသိူဝ်းမူၼ်ႈ။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ ၼႃႈလိၵ်ႈ 12 ၶႃႈ။ ၼွင်ႉယိင်းၶီႈဢူႇၸႃး။ ၼွင်ႉယိင်း ၼွင်ႉယိင်း တႃလိူၵ်ႇလိူၵ်ႇ ၼုင်ႈၵူၼ်ပွတ်းၽိူၵ်ႇၽိူၵ်ႇ။ တႃလိူၵ်ႇၼွင်ႉယိင်း ၶႂ်ႈလပ်းမႃး မႄႈဢွၼ်ၶီႈဢူႇၸႃး။ ဢူႇၸႃး ဢူႇၸႃး ပုင်ႈပုင်ႈၵႂႃႇ ၼွင်ႉယိင်းၸူမ်းသိူဝ်းၼႃႇ။ မႄႈယႃႇၵိုတ်းၼႃႈၵွႆတိၵ်းတိၵ်း ၼွင်ႉယိင်းၶူဝ်ၶိၵ်းၶိၵ်း။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ ၵမ်းၼႆႉ ၼႃႈလိၵ်ႈ 13 ၶႃႈ။ ၼူၵ်ႉၼုမ်ႇဢွၼ်ႇ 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 မေႃၵိတ်းၵိတ်း ႁၢင်မၼ်းပိတ်းပိတ်း သူပ်းၶိတ်းၶိတ်း။ မၼ်းမႃးၸိတ်းၵိၼ် ႁူၺ်ႇမၢၵ်ႇၵႃႇ မႄႈႁဝ်းလိုပ်ႈမၼ်း မိၼ်ဢွၵ်ႇၵႂႃႇ။ မိၼ်ဢွၵ်ႇၵႂႃႇ ဢမ်ႇႁိုင်သေဢိတ်း ၶိုၼ်းမႃးႁွင်ႉယူႇ မေႃၵိတ်းၵိတ်း မေႃၵိတ်းၵိတ်း မေႃၵိတ်းၵိတ်း။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ မႃးထႅင်ႈ ၼႃႈလိၵ်ႈ 14 ၵႃႈ၊ ၼႃႈလိၵ်ႈ 14 ၵႃႈလၢႆးတႆး လုင်းၶမ်းလဵပ်ႈပၼ်ႇၵွင် ႁုၼ်ႉၵႃႈလၢႆးတႆး၊ လုင်းၶမ်းလႅၼ်ႈၵျွၵ်းဝႆး ပူၼ်ႉၶိုၼ်ႈၵွၵ်းႁူဝ်၊ လုင်းၶမ်းယွပ်ႇတင်းတူဝ် ႁုၼ်ႉၵႃႈႁဵၵ်းႁဵၵ်း ႁဵၵ်းႁဵၵ်း။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ ၼႃႈလိၵ်ႈ 15၊ ၼႃႈလိၵ်ႈ 15 ၵႃႈ ယႃႈမဝ်းၵမ် ၶီႈလဝ်ႈၶီႈယႃႈ ဢမ်ႇဢွၼ်လီ၊ ပေႃႈမႄႈၸိူဝ်ႉၶိူဝ်းၶီ ဢမ်ႇလိူၼ်ဢမ်ႇပီ ၸူဝ်ႈၶၢဝ်းပွတ်း ၶူဝ်းၶွင်ၸၢင်ႈၽၢၼ်ၵွတ်း၊ ဢႃႇယုၵေႃႈပွတ်း ၺၢၼ်ႇပိင်းတၼ် လီၸႃႉဢမ်ႇႁူႉႁၼ်၊ ၵွင်လင်ပၢႆႈၵၼ် ယၢၼ်ၽၢတ်ႇလႄႈ လဝ်ႈယႃႈႁႂ်ႈငိူင်ႉဝႄႈ။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ ၼႃႈလိၵ်ႈ 16 the last one မႃးမႃးထွမ်ႇဢပုမ်ႇ ၵၢင်ၶမ်ႈမႃးလိူၼ်လႅင်းလႅင်း ၼွင်ႉဢွၼ်ႇယိင်းၸၢႆးၼင်ႈပဵၼ်ဝႅင်း မႄႈထဝ်ႈၵႅင်းၵေႃႉၶႆႈဢပုမ်ႇ ဢၢႆၸွၵ်ႇမေႃပႅတ်ႉၵူၼ်းမိူင်းယုမ်ႇ ၼွင်ႉဢွၼ်ႇၵုမ်ႇထၢမ်သၢမ်သီႇႁႃႈ မႄႈထဝ်ႈၵႅင်းလႆႈၵမ်းၵမ်းဝႃႈ မႃးလႃႈၼွင်ႉၼုမ်ႇၸၢႆးယိင်းၶဝ် ဢပုမ်ႇထဝ်ႈၵႅင်းမႃးထွမ်ႇဢဝ် ဢပုမ်ႇတွင်တူၺ်ၶဝ်ၵေႃႈပႃး မႃးထွမ်ႇဢပုမ်ႇ မႃး မႃး မႃး။ ၽူႈတႅမ်ႈဝွၵ်း ၸၢႆးၶမ်းၸိင်ႇ။ ဢေႃႈၶႃႈ ဝွၵ်းတင်းမူတ်း တေမီးယူႇ 15 ဝွၵ်းၶႃႈၼႃႈ 15 ႁူဝ် ၵေႃႈယဝ်ႉၵႂႃႇတီႈၼႆႈၶႃႈ။ ၽၢႆႇလင်ပပ်ႉမၼ်းၼႆႉ တေမီးၶေႃႈသင်ႇၼႆထႅင်ႈၶႃႈၼေႃႈ။ လူတူၺ်းၶႃႈ ၶေႃႈသင်ႇ မိူဝ်ႈပီ 1979 ၼၼ်ႉ ယိူင်းဢၢၼ်းပုၼ်ႈတႃႇလုၵ်ႈဢွၼ်ႇတႆး ၸိူဝ်းၸင်ႇႁႃမေႃလိၵ်ႈတႆးၶဝ် ၽိုၵ်းဢၢၼ်ႇၵႂႃႇၼႆသေ ပီႈၸၢႆးၽႄႇ ၸၢႆးပၢၼ်းႁႅင်း တင်းၸၢႆးၶမ်းၸိင်ႇ သြႃႇၸၢႆးဢွင်ႇၶိၼ်ႇ ၽူႈၵွၼ်းၽၢႆႇပိင်ႇၺႃႇၸႄႈဝဵင်း ဝဵင်းလၢႆးၶႃႈ ႁူမ်ႈၵၼ်တႅမ်ႈဢွၵ်ႇမႃး ပပ်ႉဝွၵ်းလုၵ်ႈဢွၼ်ႇ ဢၼ်ႁွင်ႉဝႃႈ ၶဵတ်ႇဢွၼ်ႇၼၼ်ႉသေ ပိုၼ်ၽႄႈၸွမ်းပၢင်သွၼ်လိၵ်ႈတႆးမႃးယူႇဢေႃႈ။ မိူဝ်ႈလဵဝ်ၵေႃႈ လိူၵ်ႈဢဝ်ဝွၵ်းၼႂ်းပပ်ႉၼၼ်ႉၵမ်ႈၽွင်ႈ တင်းဝွၵ်းမႂ်ႇဢၼ် ၸၢႆးၶမ်းၸိင်ႇ တင်းၶႅတ်ႉလႃးႁွမ် တႅမ်ႈထႅင်ႈသေ ပေႃႉဢွၵ်ႇပပ်ႉၼႆႉၶႃႈယဝ်ႉ။ ႁႂ်ႈမေႃသိူဝ်းလူၺ်ႈ ဝွၵ်းတႆးလိၵ်ႈတႆးႁဝ်းၵူႈၵေႃႉသေၵမ်းၶႃႈ။ ၶေႃႈၵႂၢမ်းဢၼ်ၸႂ်ႉတိုဝ်း ၼႂ်းပပ်ႉလိၵ်ႈၼႆႉ ဢဝ်တင်းသဵင်သုၼ်ၵၢင်သေ တႅမ်ႈဝႆႉလႄႈ ပေႃးဝႃႈဢမ်ႇမႅၼ်ႈတင်းသဵင်ဢွၵ်ႇ တီႈပွတ်းတွၼ်ႈၸဝ်ႈၵဝ်ႇၸႂ်ႉတိုဝ်းၼၼ်ႉၸိုင် ၶႅၼ်းတေႃႈလႅၵ်ႈလၢႆႈပၼ်တူၼ်းသဵင် သဵင်ယၵ်းၶိုၼ်ႈလႂ် တူဝ်မႄႈလိၵ်ႈလႂ် ၸိူဝ်းၼၼ်ႉသေၵမ်းၶႃႈ။ မုၵ်ႉၸုမ်းၵေႃႉႁၵ်ႉလိၵ်ႈတႆး တီႈတႅမ်ႈမီးဝႆႉထႅင်ႈၶႃႈၼႃႈ။ တႅမ်ႈႁၢင်ႈ ၸၢႆးၶမ်းၸိင်ႇ ၸၢႆးပၢၼ်းႁႅင်း၊ ယွမ်ႉသီတင်းၶပ်ႉႁၢင်ႈ ၸၢႆးပၢၼ်းႁႅင်း၊ ပေႃႉပိုၼ်ဢွၵ်ႇ လိူၼ်မေႇ 2014 ၼီႈ 9000 ပပ်ႉ၊ တီႈပေႃႉလိၵ်ႈ သုၶသူၺ်ႇၸိၼ်ႇ ဝဵင်းယၢၼ်ႇၵုင်ႈ။ တီႈၼႆႈသမ်ႉ တႅမ်ႈဝႆႉပႃးထႅင်ႈ ပဵၼ်ပပ်ႉတွၼ်ႈလၢႆ ဢမ်ႇၸႂ်ႈတႃႇၶၢႆၼႆၶႃႈ။ Well, that's all for this lesson. Thank you.